ဢေႃႈၶႃႈ မႂ်ႇသုင်တႄႉၵေႃႈ တႆးသေၶဝ် ထႅင်ႈဝၼ်းၼိုင်ႈၼႆၶႃႈၼႃႈ။ မိူဝ်ႈၼႆႉ ဝၼ်းသဝ် ထီႉ 8 လိူၼ်ထီႉ 4 ၶရိတ်ႉသၵ်ႉၵရၢတ်ႈ 2023 ၼႆၶႃႈၼႃႈ။ ၵေႃႈမိူဝ်ႈၼႆႉၵေႃႈ မႃးဢပ်ႉတဵတ်ႉၵၼ်ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ယွၼ်းဢဝ်ဢပုမ်ႇပွတ်း တီႈပဵၼ်ၵူၼ်းထႆး ဢမ်ႇၼၼ်ၵေႃႈ ၵူၼ်းတၢင်ႇမိူင်းၶဝ်ႁဵတ်းဝႆႉၼႆၶႃႈၼႃႈ။ ၵေႃႈၵူၼ်းထႆးၶဝ်ၵေႃႈ မႃးပိၼ်ႇၶႃႈၼေႃႈ။ ၶႃႈႁဝ်းၵေႃႈ တေမႃးပိၼ်ႇပဵၼ်ၵႂၢမ်းတႆးထႅင်ႈၵမ်းၼိုင်ႈၼႆၶႃႈၼႃႈ။ တေဢမ်ႇလဢဵတ်ႇၽေႃးၶႃႈၼေႃႈ ၵွပ်ႈပိူဝ်ႈၶၢဝ်းယၢမ်းမီးၸမ်ၵၢတ်ႇၼႆၶႃႈၼႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ ယွၼ်းမႃးလဝ်ႈလၢတ်ႈဢိတ်းဢွတ်းၼႆၶႃႈၼႃႈ။ မိူဝ်ႈၵူႈပွၵ်ႈၼႆၶႃႈၼႃႈ မီးၵူၼ်းၸၢႆးမဝ်ယူႇသွင်ၵေႃႉၼႆၶႃႈၼႃႈ ယူႇဝႆႉၼႂ်းဝၢၼ်ႈၼႆၶႃႈၼေႃႈ။ ၵမ်းၼႆႉ ၵူၼ်းၼႂ်းဝၢၼ်ႈၼႆႉ ႁမ်ႉၶႂ်ႈလူဝ်ႇၸႂ်ႉၼမ်ႉ ႁိူၼ်းတႂ်ႈႁိူၼ်းၼိူဝ်ၵေႃႈ လူဝ်ႇၸႂ်ႉၼမ်ႉၼမ်ၸိူင်ႉၼႆၶႃႈၼႃႈၼေႃႈ။ ၵေႃႈတေၸၢင်ႈၵူၼ်းမႃးတၵ်းပၼ်ၼမ်ႉၼႆၶႃႈၼေႃႈ။ ၵေႃႈႁႃလႆႈၵူၼ်းၸၢႆးဢွၼ်ႇသွင်ၵေႃႉၼႆၶႃႈၼႃႈ ယူႇဝႆႉၼႂ်းဝၢၼ်ႈၼၼ်ႉၶႃႈ။ ယဝ်ႉၵေႃႈ တၵ်းၼမ်ႉႁိူၼ်းတႂ်ႈႁိူၼ်းၼိူဝ်ၸိူင်ႉၼၼ်ၶႃႈၼေႃႈ ၵိၼ်ၸၢင်ႈတၵ်းၼမ်ႉၶၢႆၸိူင်ႉၼၼ်ၶႃႈၼႃႈ။ ၵေႃႈတၵ်းဝၼ်းဝၼ်းၶိုၼ်းၶိုၼ်းၶႃႈၼႃႈ။ တၵ်းဝၼ်းဝၼ်းၶိုၼ်းၶိုၼ်း ၵေႃႉၼိုင်ႈၼႆႉ တၵ်းမိူၼ်ၸိူင်ႉဝႃႈ ႁၼ်ငိုၼ်းႁၼ်ၶမ်း ယဝ်ႉၵေႃႈ မိူၼ်ၸိူင်ႉဝႃႈ မီးႁႅင်းၸႂ်ႁႂ်ႈတၵ်းၼၼ်ႉၶႃႈၼႃႈၼေႃႈ။ ၵေႃႈဢမ်ႇလႆႈဝူၼ်ႉဢီႈသင် ဝူၼ်ႉဝႃႈ ၼင်ႇႁိုဝ်ၵဝ်တေမီးလၢႆးလႆႈၼမ်ၶိုၼ်ႈမႃးၼၼ်ႉၼႃႇ ၵဝ်တွင်ႈႁဵတ်းႁႃပုင်းယႂ်ႇယႂ်ႇ မႃးႁဵတ်းဝႆႉၼႆၶႃႈၼေႃႈ။ ထႅင်ႈၵေႃႉၼိုင်ႈဝႃႈ ဢူဝ်း ႁဝ်းတၵ်းႁဵတ်းၼႆ ၵူႈဝၼ်းၵူႈဝၼ်းၼႃႇ မၼ်းၵိူတ်ႇပၢႆးဝူၼ်ႉၶိုၼ်ႈမႃး ၼႂ်းဢူၵ်းၼႂ်းၸႂ်မၼ်းၶႃႈၼေႃႈ။ ပိူဝ်ႈၵဝ်ဢမ်ႇမီးႁႅင်းမႃးလူး ၵဝ်တေႁဵတ်းႁိုဝ် ၵဝ်တေတၵ်းႁဵတ်းၼႆတိၵ်းတိၵ်း ဝၼ်းမိူဝ်ႈၼႆႉၵေႃႈ ႁဵတ်းလႆႈၵေႃႈ မီးဢဵၼ်မီးႁႅင်းၼႆၶႃႈၼေႃႈ။ မၼ်းၵေႃႈၵိူတ်ႇပၢႆးဝူၼ်ႉၸိူင်ႉၼၼ်ၶႃႈၼႃႈ။ မၼ်းၵေႃႈလႄႈၵႂႃႇဢဝ်ၶၢဝ်းယၢမ်းတၼ်းတီႈမၼ်းဝၢင်ႈ ၼွၵ်ႈၸၢၵ်ႇတီႈမၼ်းတၵ်းၼမ်ႉၶၢႆၼၼ်ႉၶႃႈၼေႃႈ မၼ်းၵေႃႈၵႂႃႇၶုတ်းႁွင်ႈ တွၼ်ႈတႃႇတေၵႆႇၶူဝ် တွၼ်ႈတႃႇတေဢဝ်ၼမ်ႉမႃး ဢဝ်လွတ်ႇၼမ်ႉတေႃႇမႃး တီႈဢၼ် တီႈႁိူၼ်း တီႈထႅင်ႈၼမ်ႉ တီႈၶဝ်တေတၵ်းမႃးထွၵ်ႇသႂ်ႇဝႆႉၼၼ်ႉၶႃႈၼႃႈ။ ၵေႃႉၼိုင်ႈတႄႉ တၵ်းမၼ်းပဵင်းပေႃးၸႂ် ဢၼ်တီႈမၼ်းတၵ်းလႆႈၼၼ်ႉၼႃႇ မိူၼ်ၸိူင်ႉဝႃႈ ႁဵတ်းဝၼ်းလႂ်ၵေႃႈ ၶႂ်ႈလႆႈငိုၼ်းၸွမ်းဝၼ်းၼၼ်ႉၸိူင်ႉၼၼ်ၶႃႈ။ မၼ်းပဵင်းပေႃးၸႂ်ဢၼ်ၼၼ်ႉ။ ထႅင်ႈၵေႃႉတႄႉ မိူၼ်ၸိူင်ႉဝႃႈ တၵ်းၽွင်ႈ ယဝ်ႉၵေႃႈ ၸႂ်ႉၶၢဝ်းယၢမ်း ၼႂ်းၵႄႈၼႂ်းၵၢင်ၼၼ်ႉၼႃႇ ၵႂႃႇၶုတ်းႁွင်ႈၽွင်ႈၼႆၶႃႈၼႃႇ။ မၼ်းဝူၼ်ႉဝႃႈ ပေႃးမၼ်းဢသၢၵ်ႈယႂ်ႇမႃးယဝ်ႉ မၼ်းတေဢမ်ႇမီးႁႅင်း မၼ်းတေဢမ်ႇလႆႈႁပ်ႉလႆႈၸၢင်ႈၼႆၶႃႈၼေႃႈ။ ၵေႃႈပၢႆးဝူၼ်ႉမိူၼ်ၵၼ်ၶႃႈ။ ၵေႃႉၶႂ်ႈလႆႈငိုၼ်းၸွမ်းၵူႈဝၼ်းၵူႈဝၼ်း ယဝ်ႉၵေႃႈ ၵေႃႉၼၼ်ႉၼႃႇ ဝူၼ်ႉထိုင်ဢၼႃႇၶူတ်ႉဝၼ်းတၢင်းၼႃႈၼႆၶႃႈၼေႃႈ။ ၵေႃႈသွင်ၶေႃႈၼႆႉၵူၺ်းၶႃႈၼႃႇ တီႈမၼ်းပႅၵ်ႇပိူင်ႈၵၼ်ၼႆၶႃႈၼေႃႈ။ ပေႃးၼၼ်ၶႃႈ ၵူၼ်းႁဝ်းၶႃႈၼႃႇ ၵမ်ႈၼမ်ၵူၼ်းသူၼ်ယႂ်ႇၼႆႉ တေၶႂ်ႈႁပ်ႉၵႃႈၸၢင်ႈၵိၼ်ၸွမ်းဝၼ်းလႂ်ဝၼ်းၼၼ်ႉၼႆၶႃႈၼႃႇ။ လႆႈငိုၼ်းမႃးၵေႃႈ ၵိၼ်မူၼ်ႈၵိၼ်ၵျေႃႇႁိုဝ် ဢမ်ႇၼၼ်ၵေႃႈ ၵိၼ်လဝ်ႈၵိၼ်ပီးယႃး ၵႂႃႇၸႂ်ႉၸၢႆႇလူၺ်ႈ ဢမ်ႇတေႃႇယွတ်ႈလႆႈၼႆၶႃႈၼႃႇ။ ၵေႃႈပၢႆးဝူၼ်ႉဢၼ်ၼႆႉၶႃႈၼႃႇ။ ထႅင်ႈၵေႃႉၼိုင်ႈ ဝူၼ်ႉဝႃႈ ၵႂႃႇသိုဝ်ႉလွတ်ႇၼမ်ႉ ၵႂႃႇသိုဝ်ႉဢၼ်ၼၼ်ႉဢၼ်ၼႆႉၼႆၶႃႈၼႃႇ။ သွင်ၵေႃႉၼႆႉ ပၢႆးဝူၼ်ႉတေဢမ်ႇမိူၼ်ၵၼ်ၶႃႈၼေႃႈ။ ထိုင်မႄးတေႁဵတ်းၵၢၼ်ၸွမ်းၵၼ်သေတႃႉၵေႃႈ ပၢႆးဝူၼ်ႉၶွင်ၶႃ လွင်ႈတၢင်းဝူၼ်ႉၶွင်ၶႃၼၼ်ႉ တေပႅၵ်ႇပိူင်ႈၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းဢၼ်တေမီးဢၢႆႇတီႇယႃႇ တေဝူၼ်ႉထိုင်ဢၼႃႇၶူတ်ႉၼၼ်ႉၼႃႇ မၼ်းတေယူႇလွတ်ႈလႆႈလီၵႂႃႇၼႆၶႃႈၼႃႇ။ မၼ်းပၢႆႇၸီးဝိတ်းမၼ်းတေမီးတၢင်းသိူဝ်းၶႃႈၼေႃႈ။ ထႅင်ႈၵေႃႉၼႆႉ တေတုၵ်ႉၶၼႆၶႃႈၼႃႇ ယွၼ်ႉမူတ်းႁႅင်းၼႆၶႃႈၼေႃႈ။ ၵေႃႈၼႆႉၵေႃႈ ၽၢၵ်ႇႁႂ်ႈတႆးၵေႃႉၶဝ်